မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 9 ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း တီႈၼႂ်းမိူင်းလႄႈ တင်းၼွၵ်ႈမိူင်း လၢႆလၢႆႁူဝ်ၶေႃႈသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းဢွၼ်ၵၼ်ၵႂႃႇတူၺ်းတီႈႁူဝ်ၶေႃႈၶၢဝ်ႇ တပ်ႉသိုၵ်းပႂ်ႉလႅၼ်လိၼ်ယၢင်း PDF ႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈသေ ပိုတ်ႇၼႃႈသိုၵ်းလေႃႇတိုၵ်း တပ်ႉသိုၵ်းယၢင်း KNU လႄႈ ပေႃႈမႄႈၵူၼ်းမိူင်း လႆႈပၢႆႈၽေးပၢင်တိုၵ်း ၼပ်ႉႁူဝ်ပၢၵ်ႇ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 9 လိူၼ်သႅပ်ႇထႅမ်ႇပႃႇ ပီ 2021 ၶၢဝ်းယၢမ်းၵၢင်ၼႂ်ၸဝ်ႉၼၼ်ႉ တပ်ႉသိုၵ်းပႂ်ႉလႅၼ်လိၼ်ယၢင်း PDF ႁူမ်ႈမိုဝ်းၵၼ်တင်းတပ်ႉသိုၵ်းမၢၼ်ႈသေ ပိုတ်ႇၼႃႈသိုၵ်းလေႃႇတိုၵ်း တပ်ႉသိုၵ်းယၢင်း KNU တပ်ႉမၢႆ 6 တီႈဝၢၼ်ႈပၢႆႇၵလႃႇတူင်ႇ ၸႄႈဝဵင်းၵေႃးၵရဵၵ်ႈ မိူင်းယၢင်းၼၼ်ႉၼႆယဝ်ႉ။ ၽူႈမွၵ်ႇလၢတ်ႈၶေႃႈၵႂၢမ်း ၽၢႆႇသိုၵ်းယၢင်း KNU ပတူဝ်ႇၸေႃးလိတ်ႉသတၢၼ်ႇ လၢတ်ႈတီႈသိုဝ်ႇၶၢဝ်ႇၸိူဝ်ႉၸၢတ်ႈယၢင်းဝႃႈ ၸူဝ်ႈပဵၼ်ပၢင်တိုၵ်းၵၼ်မႃး တီႈၼႂ်းၼႃႈတီႈဢုပ်ႉပိူင်ႇၽွင်းငမ်း တပ်ႉသိုၵ်းယၢင်း KNU မၢႆ 6 ၼႆႉ ၽၢႆႇတပ်ႉသိုၵ်းပႂ်ႉလႅၼ်လိၼ်ယၢင်း PDF လႄႈ တပ်ႉသိုၵ်းမၢၼ်ႈ မီးလွင်ႈမၢတ်ႇၸဵပ်းလူႉတၢႆ တင်းၼမ်တင်းလၢႆၼႆယူႇယဝ်ႉ။ လိူဝ်သေၼၼ်ႉၵေႃႈ လႆႈႁူႉၶၢဝ်ႇၸွမ်းဝႃႈ ဝၢႆးသေ တပ်ႉပႂ်ႉလႅၼ်လိၼ်ယၢင်း PDF ၵႂႃႇႁူမ်ႈမိုဝ်းၵၼ်တင်းတပ်ႉသိုၵ်းမၢၼ်ႈသေ ပိုတ်ႇၼႃႈသိုၵ်းလေႃႇတိုၵ်း တပ်ႉသိုၵ်းယၢင်း KNU တပ်ႉမၢႆ 6 ၼႆႉယဝ်ႉ။ မိူၼ်ၼင်ႇ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း တီႈၼႂ်းဝဵင်းၵေႃးၵရဵၵ်ႈၸိူဝ်းၼႆႉၵေႃႈ လႆႈထုၵ်ႇတင်းတပ်ႉသိုၵ်းမၢၼ်ႈ ၶီႇၼဵၵ်းတဵၵ်းတဵင်လႄႈ လႆႈပၢႆႈၽေးပၢင်တိုၵ်း ႁူဝ်ၼပ်ႉဝူၼ်း မီးမွၵ်ႈ 500 ၶိုၼ်ႈၼိူဝ်ယဝ်ႉ ဝႃႈၼႆ။ ဝၢႆးသေ သိုၵ်းမၢၼ်ႈယိုတ်းဢမ်းၼၢတ်ႈယဝ်ႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၵူႈဝၼ်း။ ဝၢႆးသေ တပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်း တီႈလူင်ပွင်ၸိုင်ႈၵူၼ်းမိူင်း လူၺ်ႈဢမ်ႇတြႃးယဝ်ႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၵူႈဝၼ်းဝၼ်းသေ တီႈမိူင်းတႆးၵေႃႈ ၽူႈလၵ်ႉၵူၼ်းၸူၼ်လႄႈ လွင်ႈၸၵ်းၶုတ်ႇႁိမ်ဢဝ်လၢႆလူတ်ႉၶိူင်ႈၸဵမ်ၸိူဝ်းၼႆႉၵေႃႈ ၼမ်မႃးၼႆယဝ်ႉ။ မိူဝ်ႈဝၼ်းထီႉ 29 လိူၼ်ဢေႃးၵၢတ်ႉ ပီ 2021 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်း ၽူႈယိင်းၵေႃႉၼိုင်ႈ ဢၼ်ၶီႇလူတ်ႉၶိူင်ႈမႃး တီႈပွၵ်ႉ 5 ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ထုၵ်ႇၺႃးၽူႈၸၢႆးသီႇၵေႃႉ ၶီႇလူတ်ႉၶိူင်ႈသွင်လမ်း လၵ်ႉငွႆးၸွမ်းမႃးၽၢႆႇလင်သေ ၸူၼ်ႁိမ်ဢဝ်လၢႆလူတ်ႉၶိူင်ႈမၼ်းၼၢင်းၼႆ လႆႈႁၼ်ၼႂ်း CCTV ဢၼ်ၵူၼ်းမိူင်းႁၢင်ႈဝႆႉၸွမ်းၼႃႈႁိူၼ်းၼၼ်ႉယူႇယဝ်ႉ။ ၵူၼ်းမိူင်းဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ လွင်ႈလၵ်ႉၸူၼ်ၸၵ်းၶုတ်ႇဢဝ်လၢႆလူတ်ႉၶိူင်ႈၸိူဝ်းၼႆႉ ယၢမ်းၵၢင်ဝၼ်းၵေႃႈ ထုၵ်ႇၺႃးၸူၼ်ၸၵ်းၶုတ်ႇႁိမ်ဢဝ်လၢႆၶႃႈဢေႃႈ။ ၽူႈလၵ်ႉၵူၼ်းၸူၼ်ၼႆႉ ၶဝ်ပႃးမိတ်ႈပႃးၽႃႉပႃးၶွၼ်ႉၸဵမ်ၸိူဝ်းၼႆႉဢေႃႈ။ ဝၢႆးသေ တပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈယဝ်ႉ လွင်ႈၸူၼ်ဢဝ်ၶူဝ်းၶွင်လႄႈ ၸၵ်းၶုတ်ႇဢဝ်လၢႆလူတ်ႉၶိူင်ႈၵေႃႈ လႆႈႁၼ်မီးမႃးယူႇၵူႈဝၼ်း ဝႃႈၼႆ။ ၽူႈလၵ်ႉၵူၼ်းၸူၼ်ၼႆႉ တီႈဢႄႇသုတ်း ၶဝ်တေၶီႇလူတ်ႉၶိူင်ႈသွင်လမ်း ၵူၼ်းသီႇၵေႃႉ ၶွတ်ႇၽွတ်ႈပဵၼ်ၸုမ်းသေ ၸၵ်းၶုတ်ႇႁိမ်ဢဝ်လၢႆလူတ်ႉၶိူင်ႈ ဝႃႈၼႆ။ ၵူၼ်းမိူင်းဝဵင်းလႃႈသဵဝ်ႈ ယင်းသိုပ်ႇလၢတ်ႈထႅင်ႈဝႃႈ ၵမ်ႈၼမ် ၶဝ်ၶွတ်ႇၽွတ်ႈႁဵတ်းၸုမ်းသေ ၸၵ်းၶုတ်ႇဢဝ်လၢႆဢေႃႈ။ ဢၼ်ထုၵ်ႇၺႃးၸၵ်းၶုတ်ႇၸူၼ်ဢဝ်ၵေႃႈ ၵမ်ႈၼမ်ပဵၼ်ၽူႈယိင်း၊ သင်ဝႃႈပဵၼ်ၽူႈၸၢႆးၵႂႃႇမႃးၵေႃႉလဵဝ် သမ်ႉၶီႇလူတ်ႉၶိူင်ႈဢၼ်မႂ်ႇၸႃႉၶႅမ်ႉပေႃးၼႆၵေႃႈ ပေႃးပဵၼ်တီႈသဵၼ်ႈတၢင်းႁၢင်ႇၵႆၵူၼ်း ဢမ်ႇမီးၵူၼ်းၵႂႃႇမႃးတႄႉ ၺႃးၸၵ်းၶုတ်ႇၸူၼ်ဢဝ်မိူၼ်ၵၼ် ဝႃႈၼႆ။ လွင်ႈၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၼႆႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈ တပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၵေႃႈပိူင်ၼိုင်ႈ၊ ဢမ်ႇၵုမ်းထိင်းလႆႈလွင်ႈၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်ႉ 19 တိတ်းၸပ်းၽႄႈလၢမ်းၵေႃႈလွင်ႈၼိုင်ႈသေ ၵူၼ်းႁဵတ်းၵၢၼ်ႁႃၵိၼ် ၼိုင်ႈတွၼ်ႈၸၼ်ႉထၢၼ်ႈငဝ်ႈၶဝ် ဢမ်ႇမီးငိုၼ်းၶဝ်ႈၸိူဝ်းၼႆႉလႄႈ ၽူႈလၵ်ႉၵူၼ်းၸူၼ် ၸင်ႇၼမ်လိူင်ႇမႃးၼႆယဝ်ႉ။ တီႈဝဵင်းလႃႈသဵဝ်ႈၼႆႉ ၵူၼ်းဢၼ်ယူႇတၢင်ႇတီႈသီႇလႅၼ်သေ မႃးႁဵတ်းၵၢၼ်ၵေႃႈမီး၊ ၵူၼ်းဢၼ်ၶၢတ်ႈႁွင်ႈယူႇၵေႃႈ ၶႂ်ႈဝႃႈမီးၵူႈပွၵ်ႉယဝ်ႉ။ ၼွၵ်ႈလိူဝ်သေၼၼ်ႉ ပဵၼ်ၵူၼ်းဝဵင်းလႃႈသဵဝ်ႈသေ ဢၼ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ဝၼ်းလႂ်ဝၼ်းၼၼ်ႉၵေႃႈ မီးတင်းၼမ် ဝႃႈၼႆ။ မိူဝ်ႈပၢၼ်လူင်ပွင်ၸိုင်ႈၼူၵ်ႉယုင်း NLD တႄႉ ၼႂ်းၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်ႉ 19 တိတ်းၸပ်းၽႄႈလၢမ်းၼႆႉ ၵူၼ်းၼႃႈႁိူၼ်းၸၼ်ႉထၢၼ်ႈငဝ်ႈ ဢၼ်ဢမ်ႇမီးငိုၼ်းၶဝ်ႈၵူႈဝၼ်းၼၼ်ႉ လူင်ပွင်ၸိုင်ႈ မီးလွင်ႈၵမ်ႉၸွႆႈထႅမ်ပၼ် ၶဝ်ႈၼမ်ႉတၢင်းၵိၼ်သေဢမ်ႇၵႃး တူၺ်းထိုင်ပၼ်ပၢႆးယူႇလီလႄႈ ၽူႈလၵ်ႉၵူၼ်းၸူၼ် လွင်ႈၸၵ်းၶုတ်ႇဢဝ်လၢႆၸိူဝ်းၼႆႉၵေႃႈ ဢမ်ႇပေႃးမီးၵႃႈႁိုဝ် ဝႃႈၼႆ။ သိုၵ်း TNLA ယိုဝ်းၵိၼ်ဝူဝ်းၵူၼ်းမိူင်း တဵၵ်းတဵင်ၵူၼ်းမိူင်း ၵႂႃႇဢဝ်ၼိူဝ်ႉဝူဝ်းၵူႈႁိူၼ်း။ သိုၵ်းလွႆ TNLA ယိုဝ်းတၢႆဝူဝ်းၵူၼ်းမိူင်းယဝ်ႉ တဵၵ်းၸႂ်ႉႁႂ်ႈၵူၼ်းမိူင်း ၵႂႃႇဢဝ်ၼိူဝ်ႉဝူဝ်းၵူႈႁိူၼ်း တီႈဝၢၼ်ႈႁူၺ်ႈလွတ်ႈ ဢိူင်ႇဝၢၼ်ႈၽၢႆႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼႆ။ ၸွမ်းၼင်ႇသိုဝ်ႇၶၢဝ်ႇ SSPP Info တႅမ်ႈတၢင်ႇဝႆႉ မိူဝ်ႈဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ ပီ 2021 ၼၼ်ႉဝႃႈ မိူဝ်ႈဝၼ်းထီႉ 29 လိူၼ်ဢေႃးၵၢတ်ႉ 2021 ၶၢဝ်းယၢမ်း 12 မူင်း သိုၵ်း TNLA ဢၼ်တႃႉဢၢႆႈဢွင်ႇ ဢွၼ်ႁူဝ်ႁႅင်းၵူၼ်းမွၵ်ႈ 35 ၵေႃႉ ပၵ်းသဝ်းဝႆႉတီႈဝၢၼ်ႈလွႆတုင်းၶမ်းၼၼ်ႉ ပွႆႇၵူၼ်းလူင်းမႃးၸူးဝၢၼ်ႈႁူၺ်ႈလွတ်ႈ မႃးယိုဝ်းၵိၼ်ဝူဝ်းၵူၼ်းမိူင်းဝၢၼ်ႈႁူၺ်ႈလွတ်ႈတူဝ်ၼိုင်ႈ တီႈႁိမ်းၽၢႆႇဢွၵ်ႇဝၢၼ်ႈယၢၼ်ၵႆဝၢၼ်ႈမွၵ်ႈ 1 လၵ်း။ ဝၢႆးသေယိုဝ်းဝူဝ်းတၢႆယဝ်ႉၵေႃႈ ၶိုၼ်းၸႂ်ႉႁႂ်ႈၵူၼ်းဝၢၼ်ႈ လုၵ်ႈၽၵ်းႁႃၵႂႃႇဢဝ်ၼိူဝ်ႉမၼ်းၵူႈႁိူၼ်း ၵူၼ်းဝၢၼ်ႈၵမ်ႈၽွင်ႈ ဢမ်ႇၶႂ်ႈၵႂႃႇဢဝ်ပေႃႈႁႆႈၵေႃႈမီး ယွၼ်ႉမီးၸႂ်ဢီးလူၵူၼ်းၵေႃႉဢၼ်လႆႈၶၢမ်ႇသုမ်းဝူဝ်းၼၼ်ႉၼႆ။ ၸိုဝ်ႈၸဝ်ႈဝူဝ်းဢၼ်ၶၢမ်ႇတၢင်းသိုၵ်း TNLA ယိုဝ်းၵိၼ်ၵႂႃႇၼႆႉ လုင်းဝိလိင်ႇ ဢေးၼွႆႉ ဝၢၼ်ႈလုၵ်ႈၽၵ်းဝႃႈ ဢိူင်ႇဝၢၼ်ႈၽၢႆႇ ၸႄႈဝဵင်းသီႇပေႃႉ။ ၼမ်ႉၼၵ်းၼိူဝ်ႉဝူဝ်းမီးမွၵ်ႈ 35 ၸွႆႉၼႆ။ ၵဵဝ်ႇလူၺ်ႈလွင်ႈယိုဝ်းၵိၼ်ဝူဝ်းၵူၼ်းမိူင်းၼႆႉသေ ယူႇတီႈၵေႃႉပဵၼ်ၸဝ်ႈဝူဝ်းတႄႉ ဢမ်ႇလႆႈႁပ်ႉၶိုၼ်းလွင်ႈၵႃႈသၢႆတႅၼ်းသင် တႃႇတေသၢႆတႅၼ်းၶိုၼ်းၼၼ်ႉၵေႃႈ ဢမ်ႇႁၼ်ၶဝ်လၢတ်ႈသင်။ ၵူၼ်းဝၢၼ်ႈၵေႃႈ ဢမ်ႇႁတ်းၵႂႃႇယွၼ်းၵႃႈသၢႆတႅၼ်းသင်တီႈၸုမ်းၶဝ်ဝႃႈၼႆ။ ၵူၼ်းဝၢၼ်ႈလၢတ်ႈၼႄဝႃႈ သိုၵ်း TNLA ၶဝ်မႃးယိုဝ်းဝူဝ်းႁဝ်းၶႃႈ ၽၢႆႇဢွၵ်ႇဝၢၼ်ႈႁူၺ်ႈလွတ်ႇ တီႈႁူၺ်ႈပႃႇႁဵဝ်ႈၵူၼ်းလွႆၼၼ်ႉ ယၢၼ်ၵႆၵၼ်တင်းဝၢၼ်ႈႁူၺ်ႈလွတ်ႇ မွၵ်ႈ 1 လၵ်း။ ဝၢႆးသေၶဝ်ယိုဝ်းတၢႆယဝ်ႉ ၸႂ်ႉၵူၼ်းဝၢၼ်ႈလုၵ်ႈၽၵ်းႁႃၵႂႃႇဢဝ်ၼိူဝ်ႉဝူဝ်းၼၼ်ႉၵူႈႁိူၼ်း ဢမ်ႇၵႂႃႇဢမ်ႇလႆႈၼႆ တဵၵ်းတဵင်ၼင်ႇၼႆဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 25 လိူၼ်ဢေႃးၵၢတ်ႉ ပီ 2021 ၼၼ်ႉၵေႃႈ ယူႇတီႈၸုမ်းသိုၵ်းလွႆ TNLA ႁႅင်းၵူၼ်းသွင်ၵေႃႉ ဢိင်ဢၢင်ႈဝႃႈ လူင်းၵူတ်ႇထတ်းယႃႈမဝ်းၵမ်ၼႆသေ ၵႂႃႇတီႉၺွပ်းပေႃႉထုပ်ႉၵူၼ်းမိူင်းဝၢၼ်ႈၼမ်ႉပႃႇတိူင် ဢိူင်ႇၵုင်းဝဵတ်ႈ ၵူၼ်းဝၢၼ်ႈၵမ်ႈၽွင်ႈၵေႃႈ လႆႈဢဝ်ငိုၼ်းပၼ်တီႈသိုၵ်း TNLA ၶဝ် ၼပ်ႉႁူဝ်သႅၼ်မၼ်း ၸိူဝ်းၼႆႉၵေႃႈမီးမႃးၼႆၶႃႈ။ လိူဝ်သေၼၼ်ႉ တဵၵ်းတဵင်ၸႂ်ႉႁႂ်ႈၽူႈမၢႆဝၢၼ်ႈ ၵဵပ်းသိုၵ်းမႂ်ႇပၼ်တႃႇပႅတ်ႇၵေႃႉၸိူဝ်းၼႆႉ ပေႃးဢမ်ႇပၼ်ဢမ်ႇလႆႈၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူဝ်ႁႄဝႆႉယူႇ။ ယိင်းသၢဝ်ပရႃႇၸီး ထုၵ်ႇၾႆးၾႃႉသွတ်ႉ ယွၼ်ႉထႅမ်ႁႅင်းၾႆးၾူၼ်းသေလဵၼ်ႈၾူၼ်း။ ၵၢပ်ႈပၢၼ်ယၢမ်းလဵဝ် ဢမ်ႇသူႈမီးၵူၼ်းၵေႃႉလႂ် ဢမ်ႇမီးၾူၼ်းၵိုၵ်းတူဝ် တႃႇၸႂ်ႉတိုဝ်းၼႂ်းၵၢၼ်ၵပ်းသိုပ်ႇ။ ၵူၺ်းပေႃးဢမ်ႇမေႃၸႂ်ႉတိုဝ်း သမ်ႉၸၢင်ႈပဵၼ်ၽေးထိုင်သၢႆၸႂ် မိူဝ်ႈၽွင်းထႅမ်ႁႅင်းၾႆး။ မိူဝ်ႈဝၼ်းထီႉ 31 လိူၼ်ဢေႃးၵၢတ်ႉ ပီ 2021 သိုဝ်ႇၶၢဝ်ႇ တႄႇလီႇမႄး ဢွၵ်ႇၼႄဝႆႉဝႃႈ ယိင်းသၢဝ်ၵေႃႉၼိုင်ႈ တီႈယူႇဝဵင်းသႅၼ်ႇတရႅမ်ႇ ၼႂ်းၸႄႈမိူင်းပရႃႇၸီး ပွတ်းႁွင်ႇ လႆႈထုၵ်ႇၾႆးၾႃႉသွတ်ႉ ယွၼ်ႉထႅမ်ႁႅင်းၾႆးၾူၼ်းသေလဵၼ်ႈၾူၼ်းဝႆႉဝႃႈၼႆ။ ပိူင်ပဵၼ်လွင်ႈၼႆႉ လႆႈပဵၼ်ၵႂႃႇ မိူဝ်ႈဝၼ်းထီႉ 29 လိူၼ်ဢေႃးၵၢတ်ႉ ပီ 2021 ပူၼ်ႉမႃး။ ယိင်းသၢဝ်ၵေႃႉဢၼ်ထုၵ်ႇၾႆးၾႃႉသွတ်ႉၼႆႉ ၸိုဝ်ႈႁွင်ႉ ရႅတ်ႉၸႃႇၾႃႇရီႇရႃႇ တီႇဢူဝ်ႇဝီႇရီႇယႃႇ မၼ်းၼၢင်းသဵပ်ႇထႅမ်ႁႅင်းၾူၼ်း တီႈပလၵ်ႉၾႆးၾႃႉသေ သမ်ႉလဵၼ်ႈၾူၼ်း။ ၵူၺ်းသမ်ႉမီးၾႃႉၽႃႇလူင်းမႃး လႄႈ ႁဵတ်းႁႂ်ႈၾႆးၾႃႉသွတ်ႉႁၢဝ်ႈႁႅင်း ထိုင်တီႈလိုမ်းတူဝ်ၵႂႃႇၵမ်းလဵဝ်သေ ၵူၼ်းၼႂ်းၼႃႈႁိူၼ်း ၼႅတ်ႈသူင်ႇတူဝ်ၵႂႃႇတီႈႁူင်းယႃၵမ်းလဵဝ်ၼႆယဝ်ႉ။ ၵူၼ်းၼႂ်းၼႃႈႁိူၼ်း ၶတ်းၸႂ်ႁိပ်ႈၼႅတ်ႈ တႃႇႁႂ်ႈၵႂႃႇထိုင်ႁူင်းယႃတူဝ် ၼင်ႇဝႆးဝႆးၽႂ်းၽႂ်းသေတႃႉ ၵူၺ်းမိူဝ်ႈႁွတ်ႈထိုင်တီႈႁူင်းယႃၼၼ်ႉ မၼ်းၼၢင်းလႆႈလူႉသဵင်ႈသၢႆၸႂ်ၵႂႃႇတီႈႁူင်းယႃၼၼ်ႉၵမ်းလဵဝ်လႄႈ ယိင်းသၢဝ်ၵေႃႉၼႆႉ ပဵၼ်ၵေႃႉထီႉသၢမ် ၼႂ်းၶၢဝ်းတၢင်းၼိုင်ႈဝူင်ႈ ဢၼ်လႆႈထုၵ်ႇၾႆးၾႃႉသွတ်ႉတၢႆ ယွၼ်ႉထႅမ်ႁႅင်းၾႆးၾူၼ်းသေလဵၼ်ႈၾူၼ်း ၼႂ်းၸႄႈဝဵင်းပရႃႇၸီးဝႃႈၼႆ။ ၽူႈမီးပုၼ်ႈၽွၼ်းမိူင်းပရႃႇၸီးၵေႃႈ ဢွၵ်ႇမႃးပၼ်ၾၢင်ႉၵူၼ်းမိူင်းဝႆႉဝႃႈ မိူဝ်ႈထႅမ်ႁႅင်းၾႆးၾူၼ်းယူႇၼၼ်ႉ ဢမ်ႇထုၵ်ႇလီလဵၼ်ႈၾူၼ်း ယွၼ်ႉႁႅင်းၾႆးၾႃႉလႅၼ်ႈၶဝ်ႈမႃးၸူးၾူၼ်းႁဝ်းတင်းမူတ်းလႄႈ မိူဝ်ႈၽွင်းယၢမ်းၾႃႉၽႃႇၾႃႉငိုဝ်း ၾူၼ်တူၵ်း တေၸၢင်ႈမီးၾႃႉၽႃႇသေ သၢႆၾႃႉၽႃႇၸၢင်ႈလူင်းၸူးၾႆးၾႃႉလႄႈ ႁဵတ်းႁႂ်ႈၾႆးၾႃႉသွတ်ႉထိုင်သၢႆၸႂ်လႄႈဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်မၢတ်ႉၶျ် ပီ 2020 ပီပူၼ်ႉမႃးၼၼ်ႉၵေႃႈ ဢွၼ်ႇယိင်းၵေႃႉၼိုင်ႈ ဢႃႇယု 13 ၶူပ်ႇ တီႈယူႇဝဵင်းပရႃႇၸိၼ်ႇပူႇရီႇ ၸိုင်ႈထႆးပွတ်းၵၢင် လႆႈထုၵ်ႇၾႆးၾႃႉသွတ်ႉတၢႆထၢင်ႇတီႈ ၼႂ်းႁွင်ႈၼွၼ်း ယွၼ်ႉထႅမ်ႁႅင်းၾႆးၾူၼ်းသေလဵၼ်ႈၾူၼ်းဝႃႈၼႆ။ ၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉ ဢမ်ႇဝႃႈၸဵမ်လုၵ်ႈဢွၼ်ႇၵူၼ်းလူင် လႆႈႁၼ်မီးၾူၼ်းၵိုၵ်းတူဝ်ဝႆႉ ႁင်းၽႂ်ႁင်းမၼ်းလႄႈ မိူဝ်ႈႁဝ်းၶႃႈပၼ်လုၵ်ႈဢွၼ်ႇလဵၼ်ႈၼၼ်ႉ ယွၼ်ႉလုၵ်ႈဢွၼ်ႇဢမ်ႇပႆႇႁူႉၽွၼ်းလီၽွၼ်းၸႃႉလွင်ႈၾူၼ်းသေ ၽူႈယႂ်ႇၵူၼ်းလူင်ၵေႃႉပဵၼ်ပေႃႈမႄႈ ထုၵ်ႇလီပွၼ်ႈသွၼ်မႅင်ႇပၼ်လုၵ်ႈလၢင်း ၽႂ်မၼ်း ၶၢဝ်းယၢမ်းလႂ်ထုၵ်ႇလီလဵၼ်ႈလႄႈ ၶၢဝ်းယၢမ်းလႂ်ဢမ်ႇထုၵ်ႇလီလဵၼ်ႈ မိူၼ်ၼင်ႇၽွင်းတိုၵ်ႉထႅမ်ႁႅင်းၾူၼ်း ယိင်ႈၶႅၼ်းလမ်ႇလွင်ႈတွၼ်ႈတႃႇၽေးသၢႆၸႂ်ယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်း ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇ ယူႇထုပ်ႉ ႁဝ်းၶႃႈ သီလိူၼ်မွၼ်းၼႆႉသေၵမ်းၶႃႈ။ မႂ်ႇသုင်ၶႃႈ။